ၼႃႇ ၵၢမ်ႇမၢၵ်ႈၼၼ်ႉယဝ်ႉၼႆ တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးၶဝ် ဢဝ်ၺၢၼ်ႇယႅၵ်ႈတူၺ်းၼႂ်းတူဝ်ၶၼ်ႇထႃႇၸဝ်ႈၵဝ်ႇယူႇလႃႈ။ ပေႃးယႅၵ်ႈယူႇၵေႃႈ ၶၼ်ႇထႃႇၼႆႉ ပဵၼ်တုၵ်ႉၶသၸ်ႉၸႃႇ၊ ၺၢၼ်ႇဢၼ်ယႅၵ်ႈယူႇၼႆႉ သမ်ႉပဵၼ်မၵ်ႉၵသၸ်ႉၸႃႇယူႇယဝ်ႉ။ ယင်းၸႂ်ႈႁိုဝ်။ ၶၼ်ႇထႃႇပဵၼ်လူႉၼႆႉ တုၵ်ႉၶသၸ်ႉၸႃႇ၊ ၺၢၼ်ႇယႅၵ်ႈႁူႉၼႆႉ သမ်ႉပဵၼ်မၵ်ႉၵသၸ်ႉၸႃႇယဝ်ႉ။ ပေႃးဝႃႈၵေႃႈ မၵ်ႉၼႆႉ တီႈသမုတယၵေႃႈ မၼ်းတႅပ်းပႅတ်ႈ၊ တီႈတုၵ်ႉၶၵေႃႈ မၼ်းတႅပ်းပႅတ်ႈယူႇယဝ်ႉၼႆ တွင်းဝႆႉ။ ၸႅင်ႈတီႈႁိုဝ်။ ၸဝ်ႈၶိင်းၸဝ်ႈၼၢႆးၶဝ် တွင်းဝႆႉလီလီငၢမ်းငၢမ်းၼႃႇၼႆႉ ၸေႇတၼႃႇၵၢမ်ႇ ဢၼ်ၵိုၵ်းႁွမ်းမၢၵ်ႈၵုသူဝ်ႇယူႇၼႆႉ တီႈသမုတယၵေႃႈ မၼ်းတႅပ်းပႅတ်ႈ၊ တီႈတုၵ်ႉၶၵေႃႈ မၼ်းတႅပ်းပႅတ်ႈယဝ်ႉ။ ပေႃးဝႃႈၵေႃႈ ၵၢမ်ႇမၢၵ်ႈၸႃႉၼႆႉ မၼ်းပဵၼ်ၶိူင်ႈတႅပ်းၵၢမ်ႇယဝ်ႉ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ၵၢမ်ႇဢၼ်ၽိူၵ်ႇလမ်ဢမ်ႇလေႃးၼႆႉ မၼ်းပဵၼ်ၶိူင်ႈတႅပ်းၵၢမ်ႇ တြႃးတႅပ်းၵၢမ်ႇယဝ်ႉၼႆ တမ်းမၵ်းမၢႆဝႆႉသေလႃႈ။ ၵၢမ်ႇၽိူၵ်ႇၵေႃႈမၼ်းတႅပ်း၊ ၵၢမ်ႇလမ်ၵေႃႈမၼ်းတႅပ်း၊ ၵၢမ်ႇလၢႆးလေႃးၵေႃႈမၼ်းတႅပ်း၊ မၼ်းၼႆႉပဵၼ်တြႃးတႅပ်းၵၢမ်ႇယဝ်ႉၼႆ တွင်းဝႆႉ။ လႅင်းၸႂ်ႁိုဝ်။ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ တီႈပုင်ႇၼႃႉၶဝ် သေႇၼိယၶဝ်ၼၼ်ႉ မၼ်းၸဝ်ႈဢဝ်ၵၢမ်ႇသီႇပိူင်ၼႆႉ သိုပ်ႇၽၢႆးသေ ႁေႃးပူင်ၵႂႃႇယဝ်ႉ။ ပေႃးဝႃႈၵေႃႈ ၶိင်းမၼ်းပုင်ႇၼႃႉၼၼ်ႉ ၸင်ႇဢဝ်သရၼၵုင်ႇမၼ်ႈၵိုမ်းၵႂႃႇယဝ်ႉဝႃႈ။ ၶိင်းမၼ်းသေႇၼိယၼႆႉတႄႉ သမ်ႉဝႃႈ ပေႃးပဵၼ်ၼႆတႄႉ ၶႃႈတပႄးၸဝ်ႈႁဝ်း ၶႂ်ႈတႅပ်းၵၢမ်ႇပႅတ်ႈၶႃႈယဝ်ႉ။ ၶႅၼ်းတေႃႈ ၸဝ်ႈႁဝ်းပၼ်ဢၶႂၢင်ႉ ႁႂ်ႈၶႃႈတပႄးလႆႈၶဝ်ႈထမ်းသႃႇသၼႃႇသေၵမ်းတီႈၶႃႈ။ ႁဵတ်းၼႆ လဝ်ႈလၢတ်ႈၵႂႃႇယဝ်ႉ ပေႃးဝႃႈၵေႃႈ ၵမ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇပူင်ဝႃႈ မႂ်းၼႆႉ မႂ်းၶဝ်ႈပဵၼ်ၵိူင်းတိတ်ႉထိမႃးၵေႃႉၼိုင်ႈယဝ်ႉလႄႈ ၵိုင်ႉၵၢင်ႉပႆႇပၼ်ဢၶႂၢင်ႉမႂ်းလႆႈၵွၼ်ႇ။ ပေႃးမႂ်းၶႂ်ႈၶၢမ်ႇႁဵတ်းရႁၢၼ်းသေ ၶဝ်ႈထမ်းသႃႇသၼႃႇတေႃႇၵဝ်ၽြႃးၵေႃႈ မႂ်းတေလႆႈသွၵ်ႈတႄႇပဝတ်ႉသေၵွၼ်ႇ ဝႃႈၼႆလႄႈ မုၼ်ၶမ်းၽြႃးပဵၼ်ၸဝ်ႈ ပူင်ဝႃႈၼၼ်ၵႂႃႇယဝ်ႉ။ ၸွမ်းၼင်ႇမၼ်းလႆႈဢၶႂၢင်ႉၸိူဝ်းၼၼ်ႉသေယဝ်ႉ ပေႃးဝႃႈၵေႃႈ ယူႇယူႇဢမ်ႇႁိုင်ဢမ်ႇၼၢၼ်း ၸင်ႇဢဝ်သၢင်ႇၵၢၼ်းၽႃႈလိူင် ၼုင်ႈပၼ်မၼ်းသေႇၼိယၼၼ်ႉယဝ်ႉ။ ႁဵတ်းၼၼ်လႄႈ ပေႃးသေႇၼိယၶၢမ်ႇပဵၼ်ရႁၢၼ်းယဝ်ႉ ပေႃးဝႃႈၵေႃႈ ၸင်ႇဢဝ်ဝိပသ်သၼႃႇမၵ်ႉ ၵၢၼ်တြႃးတႅပ်းၵၢမ်ႇၼႆႉ သွၼ်ပၼ်မၼ်းယဝ်ႉၼႆ တွင်းဝႆႉ။ မုၼ်ၶမ်းၽြႃးပဵၼ်ၸဝ်ႈ ပူင်ဝႃႈ သေႇၼိယရႁၢၼ်းမႂ်ႇဢိူဝ်ႈ၊ ဢဝ်ၺၢၼ်ႇယႅၵ်ႈတူၺ်း ၼႂ်းၶၼ်ႇထႃႇၸဝ်ႈၵဝ်ႇၼႆႉလႃႈ။ ၼႂ်းၶၼ်ႇထႃႇၼႆႉ မၼ်းမီးဝေႇတၼႃႇသၢမ်ပိူင်ယဝ်ႉ။ ၸႃႉၶဝ်ဝေႇတၼႃႇသၢမ်ပိူင်ၼႆႉ ဢမ်ႇပိူင်ၼိုင်ႈၵေႃႈပိူင်ၼိုင်ႈ ၶဝ်ပၼ်ႇပုတ်ႈၵၼ် ၽုတ်းပဵၼ်ယူႇၼၼ်ႉ မႂ်းတေထူပ်းဝႃႈ တုၵ်ႉၶ သုၶ ဢုပဵၵ်ႉၶႃႇ ဝေႇတၼႃႇသၢမ်ပိူင်ၼႆႉယဝ်ႉ။ ၼႂ်းၶဝ်ဝေႇတၼႃႇသၢမ်ပိူင်ၼႆႉ သေပိူင်ပိူင်ၽုတ်းပဵၼ်မႃးၼၼ်ႉ ယၵ်ႉပဵၼ်လူႉပၼ် သၽေႃးၶဝ်ပဵၼ်သေလူႉၵႂႃႇ ပဵၼ်သေလူႉၵႂႃႇၼၼ်ႉ ၼႂ်းၺၢၼ်ႇႁႂ်ႈပေႃးထူပ်းႁၼ်ၸႅင်ႈလီလီ ယၵ်ႉတူၺ်းၼုၵ်ႉၼုၵ်ႉလႃႈ။ ၺၢၼ်ႇႁၼ်ၸႅင်ႈပဵၼ်လူႉယဝ်ႉဝႃႈၵေႃႈ သမ်ႉႁႂ်ႈပေႃးၸိုတ်ႇၸၢၼ်ႈမၼ်း သိုပ်ႇယၵ်ႉတူၺ်းထႅင်ႈတိၵ်းတိၵ်း။ ပေႃးႁဵတ်းၼၼ် ယၵ်ႉတူၺ်းယူႇတိၵ်းတိၵ်းၸိုင် မၢင်ၵမ်းၵမ်းၼၼ်ႉ တေဢဝ်ပဵၼ်လူႉၸိူဝ်းၼႆႉ သုတ်းၵႂႃႇယဝ်ႉ သေႇၼိယဢိူဝ်ႈ ဝႃႈၼႆလႄႈ မၼ်းၵေႃႈ ၸွမ်းၼင်ႇမုၼ်ၶမ်းၽြႃးပဵၼ်ၸဝ်ႈ သွၼ်ပၼ်ၼၼ်ႉ ဢဝ်ၺၢၼ်ႇယၵ်ႉတူၺ်းၶၼ်ႇထႃႇ ႁၼ်ၸႅင်ႈပဵၼ်လူႉ ၸိုတ်ႇၸၢၼ်ႈပဵၼ်လူႉသေယဝ်ႉ ယူႇယူႇဢဝ်ပဵၼ်လူႉသုတ်းၵႂႃႇ ထိုင်ထူၼ်ႈသီႇပွၵ်ႈသေလႄႈ ဢဝ်သေႇၼိယ တူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉ။ ဢၼ်ဝႃႈၼၼ်ႉ တွင်းဝႆႉၵူႈၽွင်ႈမၼ်းသေလႃႈ။ သႂ်ႇတွၼ်ႈတႃႇမိူဝ်ႈၼႆႉ ႁဝ်း